ယွၼ်ႉၸိူင်ႉၼၼ်လႄႈ ၸႂ်ၶဝ် ၶၢမ်ႇမႃးယဝ်ႉ သႃႇသၼႃႇ 200,000 ၼႃႇ ၵဝ်ထၢမ်ၼႆႉ ၼႂ်း 200,000 ၼၼ်ႉ သင်ၶဝ်ပဵၼ်ၵူဝ်တၢႆ ၵူဝ်ႁဵတ်းသိုၵ်း မႃးပွႆးတၢင်းၸိူဝ်ႉႁဝ်းၼႆႉ ၼႆႉ ၶဝ်ပေႃးလႆႈၵွၼ်းၶေႃႁိုင်ယဝ်ႉ ၵူႈမွၼ်ႇပၢၼ်ၶိင်းႁဝ်းၶဝ်ၼႃႇ။ တင်ႈတႄႇပီ 1985 မိူင်းတႆးမူတ်းၵွတ်ႇၶဝ်ႈပၢၼ်ၵႃႈ တႆးႁဝ်းလႄႇႁွင်ႉႁႆႈငႃးငႃး မၢၼ်ႈၶဝ်ၵူၺ်းၵႃႈ တေၸူမ်းၵၼ် ၽႂ်ႁူႉၸၵ်းတီႈမၼ်းပဵၼ် ပဵၼ်ႁွႆးၶဝ်ႈသၢၼ်ၵႃႈ ဝႃႈမၢၼ်ႈၵဵပ်းသေၶဝ်ႈသၢၼ် ၵူၼ်းမိူင်းႁဝ်းလီႁူႉတူဝ်။ ၶဝ်ႈဝၢၼ်ၶဝ်ႈႁွမ်ၼႂ်းမိူင်းႁဝ်း ဢဝ်လူင်းမိူဝ်းမိူင်းၶဝ် သူင်ႇဢွၵ်ႇၶၢႆမိူင်းၼွၵ်ႈ ၸိုဝ်ႈဝႃႈ ပမႃႉသၢၼ်ႇ တႃႇၶဝ်မႅၼ်ႈၶဝ်ၸႃႉ ဢဝ်ၶိုၼ်းမႃးတဵၵ်းႁႂ်ႈလႆႈၵိၼ် သမ်ႉၸွမ်းၶၢႆပႃႇယႂ်ႇ။ ဢေႃႈ လီၵႂႃႇတီႈၼႆႈ။ ဢေႃႈ ၼႂ်းမိူင်းၼႆႉ လီၵႂႃႇ ၶိုၼ်းႁႃႉ တူၺ်းၵူၼ်းမိူင်းၶဝ်ႁဵတ်းလႆႈ ဝႃႈႁႃႉ။ ဢဝ်လီလီ ၵမ်းၶႆႈ ၵေႃႈဢဝ်ၵႂႃႇၶႆႈၵေႃႈ ထႅင်ႈတၢင်းဝႂ်မႂ်ႇ ၸဵတ်းၶၼ်ႁႃႈ ၵူၼ်းမိူင်းတႆး ၶႂ်ႈယႃႇမိူဝ်းထႅင်ႈၼႃႈ ၼႄဝိင်းၵျၢမ်ႇတူၼ်ႈလၢႆး မႂ်ႇထႅင်ႈၵႂႃႇ ထႅင်ႈ 35 ဝႂ်မႂ်ႇ။ ဢၼ်ၼၼ်ႉၼႆႉႁႃႉ။ ၵူၼ်းမိူင်းႁဵတ်းလႄႈ မႃးၵူၼ်းမိူင်း မႃးၵႄႈႁဝ်းၽွင်ႈလႄႈ တႃႉၶဝ် ၶဝ်ၼႆႉၶဝ် တႃႉၶဝ်ၼေႃႈ။ ၵူၼ်းမီးပေႃးၽၢၼ် ၵူၼ်းၽၢၼ်သမ်ႉ ထိုင်ပေႃးလႆႈၶၢႆ ၶၢႆမိူင်းၼွၵ်ႈ မိူင်းႁွင်ႇဝႃႈ ၼၢင်းသၢဝ်ႁၢင်ႈလီႁၢင်ႈလဝ်ႈ သူႁဝ်းသမ်ႉပေႃးလႆႈသုမ်းတၢၼ်ႇ လႆႈသုမ်းႁၢင်ႈသုမ်းတၢၼ်ႇ ဝၢၼ်ႈၼွၵ်ႈၸုမ်းၸဵပ်းၸႂ်လီ မၢင်ထႅင်ႈယဝ်ႉ ယႃႇငိူဝ်ႈသမ်ႉသွင်။ မိူဝ်ႈၽွင်းၼမ်ႉၽူင်းလႆၼွင် မိူဝ်ႈၵဝ်ႇလႄႈ ႁႅင်းမၢၼ်ႈမိူင်းၵႂၢင်ႈမိူင်း ၶိုၼ်းဝၼ်းၼႂ်းလိူတ်ႈတႆးဢၼ်ၼိုင်ႈ ၸႂ်ၼၵ်းၶႅၼ်ႇၸပ်းၸွမ်း ယိင်းၵူၼ်းယိင်းဝူၼ်ႉ ၸဵပ်းၸႂ်ၼႃႇလႄႈ ၵူၼ်းလွတ်ႈလွၵ်း ဢၢင်ႈတွၵ်ႇဝႅၼ်ႇ ပေႃးတႆးယၢင်ႈမၢၼ်ႈ ၸွမ်းလမ်းလိုၵ်ႉၵႄႇ ၼႅတ်ႈမႅတ်ႈပၢႆႈသွၵ်ႈၼမ်ႉပႃႇၼႃႇ။ ဢေႃႈ ထိုင်မိူဝ်ႈယၢမ်းလဵဝ် ၸႂ်ဢွၼ်ႇတႆးမဵဝ်း တႃႇလူဝ်ႇတွပ်ႇတႅၼ်းၶိုၼ်းၼၼ်ႉ ႁၢင်ႈႁႅၼ်းပႂ်ႉမႅင်းမၢၼ်ႈ ၵမ်ႇလမ်ၶႃႈယဝ်ႉ။ လွင်ႈၶွမ်ႈႁူမ်ႈတႆး တႆးၾႆးပိူင်ၶွင်ပႅၼ်ႇ ႁႂ်ႈတႆးႁၼ်တၢင်းၶိုၼ်ႈယိူင်းဢၢၼ်းၵႂႃႇၼၼ်ႉ တႆးတင်းသဵင်ႈ လိူၵ်ႈဢူၵ်းလိူၵ်ႈၸႂ်တေႃႇ ပဵၼ်ၵွၼ်ႇႁႅင်းယၢင်ႇၵွၼ်ႇၶေႃယႂ်ႇ။ မီးဝႆႉ သၢၵ်ႈသေႇမၼ်ႈၵႅၼ်ႇလူင်ဝႆႉ ၸိူင်ႉၼႆၼႆႉ ၵွပ်ႈသင် ၵူၼ်းၼႂ်းမိူင်းတႆးႁဝ်းၼင်ႇၵၼ် လႆႈမီးၸႂ်ပႅၵ်ႇပိူင်ႈၵၼ် ထၢင်ႇထိူမ်ၵၼ် ထိုင်ပေႃးလႆႈတိုၵ်းၵၼ်ၼႆႉ ၵွပ်ႈသင်။ ၵွပ်ႈဝႃႇတၵေႃႈဢမ်ႇၸႂ်ႈ။ ဢၼ်ယိုဝ်းၵၼ်မိူဝ်ႈၵႆႈၸိူဝ်းၼၼ်ႉ ပဵၼ်တပ်ႉသိုၵ်းမိူင်းတႆး MTA ႁဝ်းလႄႈ UWSA ၶဝ် ပဵၼ်ပၢင်တိုၵ်းၵၼ်တီႈတပ်ႉလၵ်းတႅၵ်ႇ။ ၸဵမ်မိူဝ်ႈလွႆလၢင်းမိူင်းယွၼ်း ပႆႇသုၵ်ႉသၵ်ႉ ပႆႇမီးလွင်ႈတိုၵ်းတေႃးၵၼ် တွၼ်ႈလိၼ်ၸိူဝ်းၼႆႉ တပ်ႉသိုၵ်းမိူင်းတႆးႁဝ်းၶႃႈ မီးဝႆႉၸဵမ်မိူဝ်ႈဢွၼ်တၢင်းၼႃႇ။ သေမႃးတိုၵ်းၵေႃႈတိုၵ်း တပ်ႉသိုၵ်းမိူင်းတႆး MTA ႁဝ်းၶႃႈၼႆႉ ပဵၼ်ၽၢႆႇၵႄႈၶႄၶၢမ်ႇတိုၵ်းလႄႈ ပဵၼ်ပၢင်တိုၵ်းၵၼ်တီႈလႂ်ၵေႃႈ UWSA။ ၼၼ်ႉၶဝ်ၼႆႉႁႃႉ။ ဝႃႈ။ ၶဝ်မႃးပုၵ်ႉၼႃႇ တီႈၼႆႈ ဝႃႈ။ လႆႈၶိုၼ်းမႃးဝႃႈ ၶဝ်လူဝ်ႇၸႂ်ႉၶဝ် ၶဝ်ပၼ်မၼ်းသုင် ၶဝ်ၶႃႈတင်းလၢႆ။ မၢင်ပွၵ်ႈၼႆႉ တွင်ႈ လၵ်းၶႃႈ ပေႃးပဵၼ်ၵၼ်ၼႆႉ တွင်ႈၸႂ်ႉၶဝ်ယူႇတၢင်းၼႂ်းတၢင်းၼၼ်ႉ ၶဝ် ၼႆႉပဵၼ်ယႃႈသူ မၼ်းတၢႆဝႆႉၼႂ်းၶူၵ်ႉ ပႆၸၢင်ႈဢဝ်မၼ်း။ ဢိူဝ်ႈ ၽုတ်းလူင်းၶိုၼ်းမႃး။